လီဢိတ်းလူၶိူဝ်းတႆးတႄႉတႄႉ။ ၶိူဝ်းတႆးၸိူဝ်းလႆႈယူႇတႂ်ႈၶုၼ်တၢင်ႇၶိူဝ်းၵုမ်းၵမ် ၶိူဝ်းတႆးၸိူဝ်းလႆႈယူႇၵႄႈၶိူဝ်းပိူၼ်ႈၸိူဝ်းၼၼ်ႉ လီဢိတ်းလူၶဝ်တႄႉတႄႉၶႃႈၼႃႈ။ ၶိူဝ်းတႆးၸိူဝ်းယူႇတႂ်ႈဢႃႇၼႃႇတႆး ယူႇၵႄႈတႆး ဢမ်ႇၼၼ် ၸိူဝ်းယူႇၼွၵ်ႈမိူင်းၸိူဝ်းၼႆႉတႄႉၵေႃႈ ၶႅၼ်းယူႇ။ ၵူၺ်းၵႃႈ ၶိူဝ်းတႆးၸိူဝ်းဢၼ်ယူႇတႂ်ႈဢႃႇၼႃႇတပ်ႉသိုၵ်းပိူၼ်ႈ ဢၼ်ယူႇတႂ်ႈၶိူဝ်းပိူၼ်ႈၸိူဝ်းၼႆႉ ဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်း ထုၵ်ႇပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း။ ၶေႃႈထီႉၼိုင်ႈ ထုၵ်ႇမၢပ်ႇၼႄဢဝ် ဢုတ်ႉၸႃႇပၸ်ၸေးႁိူၼ်းယေး လႄႈ တိုၵ်ႉႁႆႈလွၵ်းၼႃး။ မၢင်ပွၵ်ႈၵေႃႈ ထုၵ်ႇၸႂ်ႉၶၢႆႉ လႄႈ ထုၵ်ႇယႃႉလႅဝ် တိုၵ်ႉႁႆႈလွၵ်းၼႃး။ ၶေႃႈထီႉသွင် ထုၵ်ႇပေႉၵိၼ်လူလၢႆ ႁႅမ်တၢႆ။ ၶေႃႈထီႉသၢမ် တေႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ၵႂႃႇလႂ်မႃးလႂ်ၵေႃႈ လႆႈၵူဝ် ဢမ်ႇထၢင်ႇႁၢင်ႈယူႇသဝ်းၵိၼ်သၢင်ႈလွတ်ႈလႅဝ်း။ ၶေႃႈထီႉသီႇ မၢင်ပိုၼ်ႉတီႈ ဢမ်ႇပၼ်ၸႂ်ႉလိၵ်ႈတႆး ဢမ်ႇပၼ်လၢတ်ႈၵႂၢမ်းတႆး ပေႃးၵဵဝ်ႇၵပ်းလွင်ႈတႆးၼႆၼၼ်ႉ လႆႈၵူဝ်ႁႄ။ ၶေႃႈထီႉႁႃႈ ထုၵ်ႇတဵၵ်းၸႂ်ႉသွၼ်လိၵ်ႈၶိူဝ်းပိူၼ်ႈ လႄႈ ၸွမ်းၽိင်ႈငႄႈၽိင်ႈထုင်းၵႂၢမ်းလၢတ်ႈပိူၼ်ႈ။ ၶေႃႈထီႉႁူၵ်း ထုၵ်ႇၵဵပ်းငိုၼ်းၵဵပ်းၶဝ်ႈ လႄႈ ထုၵ်ႇၶၢၼ်းႁၢပ်ႇၶျေႃး ၸႂ်ႉၵႂႃႇႁဵတ်းၵၢၼ်ပၼ်ပိူၼ်ႈ။ ၶေႃႈထီႉၸဵတ်း ၵႂႃႇလႂ်မႃးလႂ်ၵေႃႈ လႆႈၼႃႈလဵၵ်ႉတမ်ႇၼွႆႉမွင်ၸႂ် လႆႈၵူဝ်လႆႈႁႄသေ ယူႇသဝ်း ၼၼ်ႉၶႃႈၼေႃႈ။ မၢင်ပွၵ်ႈၵေႃႈ တွၼ်ႈတႃႇတေယူႇသဝ်းလွတ်ႈလႆႈၵႂႃႇပဵၼ်ဝၼ်းဝၼ်းၼၼ်ႉ ၶေႃႈထီႉၼိုင်ႈ ၵႃႈလႆႈဢွၼ်ႇၼွမ်းၵူမ်ႈႁူဝ် ယူႇတူဝ်မိူၼ်ၶႃႈ ပိူၼ်ႈဝႃႈသင် ၵႃႈလႆႈဢေႃႈ ၵႃႈလႆႈႁဵတ်းၸွမ်း။ ၶေႃႈထီႉသွင် မီးလုၵ်ႈယိင်းၼၢင်းသၢဝ်ၵေႃႈ ၵႃႈလႆႈပၼ်ပိူၼ်ႈ ပိူၼ်ႈတေဢဝ်တၢင်းလီႁႃႉ ဢဝ်တၢင်းႁၢႆႉၼႆၵေႃႈ ၵႃႈလႆႈပၼ်ပိူၼ်ႈ ၵႃႈလႆႈၸွမ်းၸႂ်ပိူၼ်ႈ ၵႃႈလႆႈပၼ်ပိူၼ်ႈဝၢင်းၶပ်ႉ ၸၢတ်ႈပၢၼ် ၼႃႈႁိူၼ်း လႄႈ ၼႃႈၵၢၼ် လွင်ႈယူႇသဝ်းႁဝ်းၵူႈပိူင် ၵႃႈလႆႈၸွမ်းပၵ်းပိူင်ပိူၼ်ႈ ၼၼ်ႉၶႃႈၼႃႈ။ ၶေႃႈထီႉသၢမ် မၢင်ၸိူဝ်းမၢင်ၵေႃႉၵေႃႈ ၵႃႈလႆႈယွမ်းယဵၼ် ၵႃႈလႆႈႁဵတ်းၵႅင်ႈပဵၼ်ၸႂ်ပိူၼ်ႈၵႂႃႇ ၼၼ်ႉၶႃႈၼႃႈ။ ပေႃးၼပ်ႉတင်ႈတႄႇပီ 2019 2020 မႃး တေႃႇထိုင်မိူဝ်ႈလဵဝ်ၼႆႉ တေလႆႈဝႃႈ ၶိူဝ်းတႆးၼႆႉ တူၵ်းပႃႈတႂ်ႈပိူၼ်ႈ လႆႈယူႇတႂ်ႈဢႃႇၼႃႇ လၢႆၸဝ်ႈလၢႆၶုၼ် လၢႆၶိူဝ်း လၢႆပိုၼ်ႉတီႈ လၢႆၸႄႈဝဵင်းၵႂႃႇတင်းၼမ် ပဵၼ်ဢၼ်လီဢီးလူၶဝ်တႄႉတႄႉ ၼၼ်ႉၶႃႈယဝ်ႉ။ ၸိူဝ်းၼႆႉၼႆႉ ပဵၼ်ယွၼ်ႉပိူဝ်ႈသင်ၼႆ ပဵၼ်ယွၼ်ႉၵွပ်ႈပိူဝ်ႈ ၸဝ်ႈၶုၼ်တႆး သိုၵ်းတႆး ႁိမ်ၼႃႈတီႈၵၼ် တိုၵ်းတေႃး တႅၵ်ႇယၢၵ်ႈၵၼ်မႃး ၸႅၵ်ႇၽႄၵၼ် ႁႅင်းဢုၼ်ႇဢွၼ်ႇမႃးလႄႈ ၸင်ႇဝႃႈ ဝၼ်းမိူဝ်ႈၼႆႉ တႆးလႆႈၼႃႈလဵၵ်ႉၵႄႈၵၢင်ပိူၼ်ႈ လႆႈတူၵ်းတႂ်ႈဢႃႇၼႃႇပိူၼ်ႈၵႂႃႇ။ ယွၼ်ႉပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ဢမ်ႇမီးၽႂ်ၵူဝ်တႆး ဢမ်ႇမီးၽႂ်သၢင်ႈၵိၼ်တႆး။ ၶိူဝ်းတႆးၼႆႉ ပိူၼ်ႈၶႂ်ႈႁဵတ်းၸိူင်ႉႁိုဝ် ၶႂ်ႈလုပ်ႇႁူဝ်တူပ်းႁၢင် ၵၢင်ႁႅဝ်ႉၸိူင်ႉႁိုဝ်ၵေႃႈလႆႈ၊ ၶႂ်ႈယွၵ်ႇၵဝ်း ၶႂ်ႈလဵၼ်ႈၵေႃႉ လႄႈ ၶႂ်ႈၶိုၼ်းႁၵ်းလင်ၸိူင်ႉႁိုဝ်ၵေႃႈလႆႈ၊ ၶႂ်ႈသေယွင်ႈပွင်ၸႃႉ ၶႂ်ႈယႃႉၸိူင်ႉႁိုဝ်ၵေႃႈ ပိူၼ်ႈႁတ်း ပိူၼ်ႈဢမ်ႇၵူဝ်။ ယွၼ်ႉပိူဝ်ႈၼၼ်လႄႈ ၶိူဝ်းတႆးၼႆႉ ပဵၼ်ဢၼ်လီဢီးလူၶဝ်ၼႃႇၼႅၼ်ႈ။ ၸိူဝ်းႁွင်ႉသႅၼ်ႁႆႈ လိူတ်ႇမႆႈၵပ်းၵိၼ်း ထိုင်တီႈ ဢိမ်ႇမိူဝ်ႇမိူင်းၶူင်းၵၢင် ဢိမ်ႇမိူဝ်ႇၵၢၼ်လုၵ်ႉၽိုၼ်ႉတႆး။ ယွၼ်ႉပိူဝ်ႈၼၼ် ၵၢၼ်လုၵ်ႉၽိုၼ်ႉတႆးႁဝ်း ဝၼ်းမိူဝ်ႈၼႆႉ ၵိုင်ႇလီပဵၼ်သၢႆၼႅင်လဵဝ်ယဝ်ႉၶႃႈၼႃႈ။